မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ ထၢႆႇထူတ်ႉသူတ်းၵမ်းၼိုင်ႈ ပိၵ်ႉၾႆး ဢၼ်ပိုတ်ႇၾႆးပၼ် တိုၵ်ႉပိုတ်ႇၵွင်ႈဢႃႉ။ မိူဝ်ႈၼႆႉမႃးထိုင်တွၼ်ႈထီႉသၢမ်ၶႃႈ ပေႃႈမႄႈပီႈၼွင်ႉၶဝ်။ ၽိင်ႈၵေႃႇၸဵင် ဢမ်ႇၼၼ်ၵေႃႈ လၵ်းပိူင်ပီမႂ်ႇတႆးၼႆၶႃႈ တွၼ်ႈထီႉသၢမ်ၶႃႈၼေႃႈ။ ၽိင်ႈၵေႃႇၸဵင် ဢမ်ႇၼၼ်ၵေႃႈ လၵ်းပိူင်ပီမႂ်ႇတႆး ပၢၼ်မိူဝ်ႈလဵဝ်ၼႆႉ ၸႅၵ်ႇမႅင်ႇပဵၼ်တွၼ်ႈ ပဵၼ်တွၼ်ႈ ႁဵတ်းပဵၼ်သီႇတွၼ်ႈၼႆၶႃႈ။ ႁဵတ်းပဵၼ်သီႇတွၼ်ႈသေ ႁဵတ်းမႃး မိူဝ်ႈၸဝ်ႉ မိူဝ်ႈၵွၼ်ႇၼႆႉတႄႉ မိူဝ်ႈႁူဝ်တီး မိူဝ်ႈၵူႈပွၵ်ႈ ၶေႃႈၵႂၢမ်းဢၼ်ဝႃႈ ပႂ်ႉႁပ်ႉၸဵင်ၼႆၶႃႈ ပႂ်ႉႁပ်ႉၸဵင် ပႂ်ႉႁပ်ႉၸဵင် ပွင်ႇဝႃႈ ပႂ်ႉႁပ်ႉတွၼ်ႈ ႁၢင်ႈႁႅၼ်းပုၼ်ႈတႃႇ ပႂ်ႉႁပ်ႉတွၼ်ႈပီမႂ်ႇ ၼႂ်းလိူၼ်ဢၢႆႈ ၼႂ်းဝၼ်းလိူၼ် 12 လပ်း ဢွၼ်ၵၼ်ႁၢင်ႈႁႅၼ်း ပုၼ်ႈတႃႇႁပ်ႉတွၼ်ႈပီမႂ်ႇ ပီမႂ်ႇ မႄႈပီၼႆႉမီး 11 လုၵ်ႈမၼ်းသမ်ႉမီး 12 ၶႃႈ။ မႄႈပီၼႆႉၼႃႇ ႁၢင်ႈႁႅၼ်းဝႆႉပုၼ်ႈတႃႇႁပ်ႉမႄႈပီ မႄႈပီၼႆႉ မႄႈမီး 10 လုၵ်ႈသမ်ႉမီး 12 ၶႃႈ။ ပႂ်ႉႁပ်ႉတွၼ်ႈ ၼႂ်းလိူၼ် 12 လပ်း ဝၼ်းဢၼ်ၸႂ်ႉတိုဝ်းၵၼ် ပဵၼ်ဝၼ်းပီၵဝ်ႇသဵင်ႈၵႂႃႇ ပီမႂ်ႇႁွတ်ႈမႃး ၸိူင်ႉၼႆၶႃႈ။ ၵမ်းၼႆႉသမ်ႉ တွၼ်ႈသွင်သမ်ႉ တွၼ်ႈသွင်ၼႆႉဝႃႈ ပၢႆၸဵင်ၼႆႉ ပႃႉ ဢႃပွတ်း ၵၢႆႇၶိုၼ်း ပၢႆၶႃႈ ပၢႆၸဵင်။ တွၼ်ႈထီႉသွင်ၼႆႉ ပၢႆၸဵင်ၼႆႉ ပွင်ႇၵႂၢမ်းတႆးမိူဝ်ႈလဵဝ် ၵႂၢမ်းမိူဝ်ႈၵွၼ်ႇတႄႉဝႃႈ ပၢႆၸဵင်ၼႆႉ ပႂ်ႉ ပၢႆၸဵင် ၵႂၢမ်းတႆးမိူဝ်ႈၵွၼ်ႇ ပွင်ႇဝႃႈ ပႂ်ႉဝႆႈ ဝႆႈၵႃႇရဝ ၶုပ်ႉၵွမ်ႈၼွမ်းဝႆႈ ၵႃႇရဝ ၼပ်ႉယမ် ၽႃႉလိၼ်ၼႃႇ ဝႆႈၽႃႉ ဝႆႈလိၼ် ဝႆႈလိူၼ် ဝႆႈလၢဝ်ၼႃႇ လိူၼ်ဢၢႆႈ ဢၼ်ပဵၼ် ႁူဝ်တီး ၼႂ်းပီမႂ်ႇၵူႈပီပီၼႃႇ။ ဝၼ်းလိူၼ်ၸဵင်ပီမႂ်ႇၶမ်ႈၼိုင်ႈၼႆႉ မိူဝ်ႈၵွၼ်ႇၵွၼ်ႇတႄႉ မီးၵၢၼ် ၶိုၼ်ႈပၼ် ၼႃႈၵၢၼ်ၵၼ် ဢၼ်ပဵၼ်ၶႃႈႁၢပ်ႇၵၢၼ်ၶုၼ်တင်းလၢႆ ၶႃႈႁၢပ်ႇၵၢၼ်ၶုၼ်ၵၢၼ်မိူင်းၶဝ် လႆႈၶိုၼ်ႈယႃႇထူး ၶိုၼ်ႈၸၼ်ႉ ၶိုၼ်ႈ ၶိုၼ်ႈယွတ်ႈ ၶိုၼ်ႈတမ်ႇၼႅင်ႇ ၼႃႇ လႆႈၶိုၼ်ႈယႃႇထူး တၢင်ႇပၼ်ၸၼ်ႉၵၼ် ၶိုၼ်ႈယႃႇထူးပၼ်ၵၼ် ၼႂ်းဝၼ်းၼႆႉၶႃႈ။ ၼႂ်းဝၼ်းပၢႆၼႆႉၶႃႈ ပၢႆၸဵင်ၼႆႉၶႃႈၼႃႇ။ ပၼ်သူးရၢင်းဝၼ်း သူးၽွၼ်းၼႃႈၵၢၼ် တီႈၽူႈႁဵတ်းၵၢၼ်လီ ဢၼ်ၸွႆႈၽိင်ႈပိူင်ၵူၼ်း ၸွႆႈတူင်ႇဝူင်းၵူၼ်းၶဝ် ဢၼ်ၸွႆႈပူၵ်းပွင် ယူႇဝၢၼ်ႈၵမ်ႉဝၢၼ်ႈ ယူႇမိူင်းၵမ်ႉမိူင်း ၸွႆႈပူၵ်းပွင်မူႇဝၢၼ်ႈ ၸွႆႈပူၵ်းပွင်ဝၢၼ်ႈမိူင်း ၸိူဝ်းၼၼ်ႉ ၶဝ်ၸဝ်ႈၼၼ်ႉ လႆႈႁပ်ႉရၢင်းဝၼ်း လႆႈႁပ်ႉသူး လႆႈၶိုၼ်ႈယႃႇထူးပၼ် ၼႂ်းဝၼ်းမိူဝ်ႈၼႆႉၶႃႈ ၼႂ်းဝၼ်းပၢႆၸဵင်ၼႆႉၶႃႈၼႃႇ။ ၵၢပ်ႈပၢၼ်မိူဝ်ႈလဵဝ်သမ်ႉ ပၢၼ်ႁဝ်းၶႃႈၼႆႉသမ်ႉ မိူဝ်ႈလဵဝ်ၼႆႉ ပွတ်းၼႂ် ထွမ်ႇလိၵ်ႈထွမ်ႇထမ်း ထွမ်ႇလိၵ်ႈထွမ်ႇထမ်း ထွမ်ႇၵႂၢမ်းသင်ႇသွၼ် ၽူႈမီးပိုၼ်ႉႁူႉပၢႆးႁၼ်ၶဝ်ၸဝ်ႈၶႆႈၼႄ ဢိၵ်ႇလူၺ်ႈ ပေႃးထိုင်ၵၢင်ဝၼ်းတဵင်ႈ 11 မူင်း ၵၢပ်ႈသွမ်းသင်ႇၶႃႇၸဝ်ႈ ၵၢပ်ႈသွမ်းသင်ႇၶႃႇၸဝ်ႈ ၵၢင်ဝၼ်းတဵင်ႈၶႃႈ 11 မူင်း။ ယဝ်ႉၵေႃႈ ပီႈၼွင်ႉၸိူဝ်ႉၸၢတ်ႈတႆး မီးၵၢၼ်ဢုပ်ႇဢူဝ်း လႅၵ်ႈလၢႆႈတၢင်းႁူႉၵၼ် ပိၼ်ႇပၢႆႇလႅၵ်ႈလၢႆႈတၢင်းႁူႉၵၼ် ဢုပ်ႇၼႄၵၼ် လွင်ႈၵူႈပၢႆးပၢႆး ၵူႈလွင်ႈလွင်ႈ ၵူႈမဵဝ်းမဵဝ်း ဢုပ်ႇၼႄၵၼ် ၶႆႈၼႄၵၼ် ဢၼ်မေႃၶႆႈပိုၼ်းၵေႃႈၶႆႈပိုၼ်း ဢၼ်မေႃၶႆႈဢပုမ်ႇၵေႃႈၶႆႈဢပုမ်ႇ ဢၼ်မေႃၶႆႈၽိင်ႈပိူင် ပီမႂ်ႇတႆးၵေႃႈၶႆႈ လွင်ႈၽိင်ႈပိူင်ပီမႂ်ႇတႆး ဢၼ်ၵပ်းၵၢႆႇလူၺ်ႈ လိၵ်ႈလၢႆးလႄႈ ၽိင်ႈငႄႈ ၽိင်ႈထုင်း ပိုၼ်းမိူင်း ၼႂ်းတူင်ႇဝူင်းၸၢဝ်းၶိူဝ်းၸဝ်ႈၵဝ်ႇ ၸိူင်ႉၼင်ႇၼႆ။ ထၢႆႇထွတ်ႈသူတ်းယူႇ ထၢႆႇထွတ်ႈသူတ်းယူႇၼႃႇ တိုၵ်ႉထၢႆႇထွတ်ႈသူတ်းယူႇၼႃႇ။ လၢတ်ႈလွင်ႈ လိၵ်ႈလၢႆးလႄႈ ၽိင်ႈငႄႈတႆး ၽိင်ႈထုင်း ပိူင်ပဵၼ်မႃး ပိုၼ်းမိူင်း ပိုၼ်းဝၢၼ်ႈပိုၼ်းမိူင်း ယႃႇၸဝၢင်ႇဝၢၼ်ႈမိူင်း ပိုၼ်းမိူင်း လွင်ႈတူင်ႇဝူင်းၵူၼ်း လွင်ႈၸၢဝ်းၶိူဝ်း ၸၢဝ်းၶိူဝ်းၸိူဝ်ႉၸၢတ်ႈတႆး ဢၼ်ယူႇႁူမ်ႈႁွမ်းၸွမ်းၵၼ်မႃး ပီယၢဝ်းၶၢဝ်းႁိုင် ၼႂ်းတီႈလႂ်တီႈၼၼ်ႈ ၸိူင်ႉၼင်ႇၼႆ။ ၼႆႉပဵၼ်တွၼ်ႈသွင်ၶႃႈ။ ၵမ်းၼႆႉတွၼ်ႈသၢမ် ၵိၼ်ၸဵင် ၵႂၢမ်းတႆးမိူဝ်ႈလဵဝ်ပွင်ႇဝႃႈ ၶပ်းၶိုင်လဵင်ႉလူ ၶဝ်ႈလီၽၵ်းဝၢၼ် တီႈၵူၼ်းထဝ်ႈၵူၼ်းၵႄႇ လႄႈ တီႈၽူႈမီးပိုၼ်ႉႁူႉပၢႆးႁၼ်ၶဝ်ၸဝ်ႈ ႁဵတ်းတၢင်းၵိၼ် ၶဝ်ႈလီၽၵ်းဝၢၼ် လဵင်ႉလူ ပေႃႈမႄႈပီႈၼွင်ႉ ၵူၼ်းၸၢဝ်းၶိူဝ်းတင်းလၢႆ ဢၼ်မႃးၶဝ်ႈႁူမ်ႈပၢင်ပွႆး ၼႂ်းဢၼ်ၵၢၼ်လဵင်ႉလူၵေႃႈမီး ၶဝ်ႈတူမ်ႈလႅမ် ၶဝ်ႈပုၵ်း ၶဝ်ႈတမ်ငႃး ၶဝ်ႈယႃႇၵူႉ ၶဝ်ႈတေႃႇ ၶဝ်ႈတေႃႇ ၼမ်ႉၽိုင်ႈၼမ်ႉဢွႆႈ ၶဝ်ႈမႂ်ႇၼမ်ႉမႂ်ႇ ႁူမ်ႈတင်း ၽိင်ႈလူႇ ၽိင်ႈတၢၼ်းလႄႈ ႁဵတ်းၸွမ်းၽိင်ႈထုင်းသႃႇသၼႃႇ ဢၼ်ၸၢဝ်းၶိူဝ်း ၵိူဝ်းလီၼပ်ႉယမ် ႁင်းၽႂ်ႁင်းမၼ်း ဢမ်ႇၸႅၵ်ႇၽႄသႃႇသၼႃႇ သႃႇသၼႃႇလႂ်ၵေႃႈ ၶဝ်ႈမႃးႁူမ်ႈ မူၼ်ႈသိူဝ်းၸွမ်းပီမႂ်ႇတႆးလႆႈ။ ၼႂ်းပီမႂ်ႇတႆးၼႆႉ လိူၼ်ၸဵင် လိူၼ်ဢၢႆႈၼႆႉ ႁဵတ်းဝႆႉထႅင်ႈ လွင်ႈလဵၼ်ႈၸဵင် ပွင်ႇဝႃႈ ႁဵတ်းပွႆးမူၼ်ႈသိူဝ်း မၢင်တီႈၵေႃႈ ပိတ်ႉပူႇလုင်း လဵၼ်ႈၶူၼ်ၵႆႇ မၢင်တီႈၵေႃႈ ႁိမ်ၼမ်ႉၵႂၢမ်း ၶေႉၶဵင်ႇ တႅမ်ႈဝွၵ်းတႅမ်ႈၸိူင်း ႁဵတ်းပွႆး ယုၵ်ႉယွင်ႈၽိင်ႈငႄႈ ၸူမ်းသိူဝ်းႁပ်ႉတွၼ်ႈပီမႂ်ႇ သူင်ႇသင်ႇပီၵဝ်ႇ ၶွပ်ႈၶုၼ်းပီၵဝ်ႇၼႃႇ ၶွပ်ႈၸႂ်ပီၵဝ်ႇ ယဝ်ႉၵေႃႈ ၸူမ်းသိူဝ်းႁပ်ႉတွၼ်ႈပီမႂ်ႇ။ မၢင်ၸိူဝ်းၵေႃႈ ၸၢတ်ႈသႅင်းတႆး ပၢၼ်ၵဝ်ႇပၢၼ်မႂ်ႇ ႁွင်ႉၵႂၢမ်းတႆး ၵႃႈၼူၵ်ႉ ၵႃႈတူဝ်း လႄႈ လဵၼ်ႈလၢႆးၸိူင်း ၵႃႈပဵၼ်ၼမ်ႉၵတ်ႉၵူႈပိူင်ပိူင် ဢဝ်မႃးလႅၵ်ႈလၢႆႈၵၼ် ၼႂ်းဝၼ်းပီမႂ်ႇတႆးၼႆႉ ၼင်ႇႁိုဝ်တေၶိုၼ်ႈယႂ်ႇမႂ်ႇသုင် တီႈၼိုင်ႈလႄႈတီႈၼိုင်ႈ မၼ်းမိူၼ်ၵၼ် ဢဝ်မႃးလႅၵ်ႈလၢႆႈၵၼ်။ ၵမ်းၼႆႉသမ်ႉ သိုပ်ႇထႅင်ႈတွၼ်ႈၶႃႈၼေႃႈ။ လၢႆးၼပ်ႉလၵ်းၼီႈပီတႆး လႄႈ ပီမိူင်း ဢၼ်ၼၼ်ႉၵေႃႈ ပီတႆး။ မိူဝ်ႈႁွတ်ႈထိုင်ဝၼ်းပီမႂ်ႇတႆး ၵူၼ်းမိူင်းတႆးႁဝ်းၵူႈတီႈတီႈ ပိူင်လူင်မၼ်း ၵူၼ်းတႆးလူင် တႆးမၢဝ်း ပီႈၼွင်ႉတႆးမိူင်းၼိူဝ် မၢင်ဢွင်ႈတီႈ မၢင်တီႈ မၢင်ဢွင်ႈတီႈ ဢွၼ်ၵၼ်ႁၢင်ႈႁႅၼ်းႁဵတ်းပွႆးပီမႂ်ႇ ႁဵတ်းပွႆးပီမႂ်ႇၵၼ် ဢွၼ်ႇယိင်းဢွၼ်ႇၸၢႆး ၵူၼ်းၼုမ်ႇၶဝ် ၽွမ်ႉၵၼ်တုၵ်းသူး ႁႃငိုၼ်းၵွင်ၵၢင် ဢမ်ႇၶၢင်းႁိူဝ်ႉ ဢမ်ႇၶၢင်းဢူၼ်ႈ ပုၼ်ႈတႃႇ ၸႂ်ႉတိုဝ်းၼႂ်း ၵေႃလိၵ်ႈလၢႆးလႄႈ ၽိင်ႈငႄႈတႆး ဢမ်ႇၼၼ်ၵေႃႈ ပုၼ်ႈတႃႇၶပ်းၶိုင် ႁဵတ်းသၢင်ႈ ၼႃႈၵၢၼ်တႃငၢၼ်း ၵူႈလွင်ႈလွင်ႈ ပီမႂ်ႇတႆး ဢမ်ႇၶၢင်းႁိူဝ်ႉ ဢမ်ႇၶၢင်းၼူၼ်းသင် ၸိူဝ်းပဵၼ်ၵူၼ်းလူင် ဢွၼ်ၵၼ်ပူၵ်းပွင် ဢွၼ်ၵၼ်ၶပ်းၶိုင် ဢွၼ်ၵၼ်ဝၢင်းၽႅၼ် ႁဵတ်းပဵၼ်လၢႆးၵၢၼ်ပၢင်ပွႆး တေႁဵတ်းၼႆ တေႁဵတ်းၼၼ် ဢွၼ်ၵၼ်တိူင်ႇပၢင်ႇၵၼ် ဢုပ်ႇၵၼ်ဢူဝ်းၵၼ် ႁႂ်ႈပေႃးပဵၼ်ပၢင်ပွႆးႁၢင်ႈလီ ၸုမ်ႇၵူႈ မီးတၢင်းႁူႉ လႆႈတၢင်းႁူႉ လႄႈ ပဵၼ်ၽိင်ႈငႄႈၽိင်ႈထုင်းဢၼ်လီ ႁႂ်ႈၵူၼ်းလုမ်ႈၾႃႉ လႄႈ ၸၢဝ်းၶိူဝ်းၸိူဝ်ႉၸၢတ်ႈတူဝ်ၵဝ်ႇ ပေႃးတေလႆႈတၢင်းႁူႉ လႆႈၽိင်ႈငႄႈၽိင်ႈထုင်းဢၼ်လီ ယူႇၵပ်းၸပ်းၸွမ်းၸိူဝ်ႉၸၢတ်ႈၸဝ်ႈၵဝ်ႇ ၵႂႃႇၶဵင်ႇၵမ်ႇၽႃႇလႆႈၼၼ်ႉ ၵူၼ်းမၢင်ၵေႃႉသမ်ႉ ႁဵတ်းပပ်ႉတႅမ်ႈပိုၼ်း ဢၼ်ပဵၼ်ပိုၼ်းၵူႈမဵဝ်းမဵဝ်း ဢၼ်ပဵၼ်ပိုၼ်းႁူႉပၢႆးႁၼ် ဢဝ်မႃးၸႅၵ်ႇ ဢဝ်မႃးလူႇ ၵေႃႈမီးတင်းၼမ်။ မၢင်ၵေႃႉမၢင်ၸဝ်ႈ ႁဵတ်းပပ်ႉယဵမ်ႈဝၼ်း၊ မၢင်ၵေႃႉမၢင်ၸဝ်ႈ ႁဵတ်းပပ်ႉဝွၵ်း ပၼ်တၢင်းႁူႉ လွင်ႈၽိင်ႈငႄႈ လွင်ႈၵႂၢမ်းၵပ်းထုၵ်ႇ ပိူဝ်ႈတႃႇယုၵ်ႉယွင်ႈ လႄႈ ၸူမ်းသိူဝ်းႁပ်ႉတွၼ်ႈ ပေႃႈမႄႈပီႈၼွင်ႉ ၸိူဝ်းမႃးၶဝ်ႈပၼ်ႁႅင်း ပွႆးပီမႂ်ႇတႆး ႁဵတ်းၼႆၵၼ်ၵူႈတီႈတီႈ။ ၽိင်ႈပီမႂ်ႇၼႆႉ ၶိူဝ်းၵူၼ်းပွတ်းတွၼ်ႈဢေးသျႃး လႄႈ ဢေးသျႃးၸဵင်ႇၸၢၼ်းဝၼ်းဢွၵ်ႇ ၵူႈတီႈတီႈ တင်ႈတႄႇၼပ်ႉဢဝ်မိူဝ်ႈဝၼ်းထီႉ 1 ၼႂ်းလိူၼ်ထီႉ 1 မိူၼ်ၵၼ်ၵူႈၶိူဝ်းၶိူဝ်း ဢမ်ႇဝႃႈမိူင်းၶႄႇ မိူင်းၵလႃး မိူင်းၵမ်ႇပူးၶျႃး မိူင်းဝႅတ်ႉၼၢမ်း ႁူမ်ႈတင်းမိူင်းဢင်းၵိတ်ႉ ၼႂ်းယူးရူပ်ႉ ၸိူင်ႉၼင်ႇ လိူၼ်ၶႄႇ ၸိူင်ႉၼင်ႇ လိူၼ် 1 ၶႄႇ ယူႇၼႂ်းလိူၼ် 3 တႆး ဢမ်ႇၼၼ်ၵေႃႈ မၢင်ပီၵေႃႈ တူၵ်းၺႃးလိူၼ် 4 တႆး။ လႅၵ်ႈလၢႆႈႁပ်ႉတွၼ်ႈပီမႂ်ႇမိူၼ်ၵၼ် ၵူၼ်းၸၢဝ်းၶိူဝ်းၸိူဝ်ႉၸၢတ်ႈၽႂ်မၼ်း လၢႆးၼပ်ႉလၵ်းၼီႈ လၢႆးၼပ်ႉသွၼ်ႇမႄႈပီလုၵ်ႈပီၼႆႉ လိူဝ်သေၵလႃးၶဝ် ၶႄႇၶဝ် လႄႈ ႁူမ်ႈတင်း ပီႈၼွင်ႉၵမ်ႇပေႃးတီးယႃး ၶမဵၼ် ၵႅဝ် ၵူဝ်းရီးယႃး ၵဝ်းလီ ယီႇပုၼ်ႇ ၵျႃႇပၢၼ်ႇ ယိပ်းတိုဝ်းမိူၼ်ၵၼ် ၼပ်ႉသွၼ်ႇၸွမ်း မႄႈပီ 10 တူဝ် လုၵ်ႈပီမီး 12 တူဝ် ၼပ်ႉႁွမ်းၵၼ်လႆႈ 60 တူဝ် ၶိုၼ်းၶွပ်ႈတီႈၵဝ်ႇ မိူၼ်မိူၼ်ၵၼ်။ ၼၼ်သေၵေႃႈ မီးၵူၼ်းတႆးၶိူဝ်းလဵဝ်ၵူၺ်း ဢၼ်တိုၵ်ႉယိပ်းတိုဝ်းမႄႈပီ 10 တူဝ် တေႃႇထိုင်ဝၼ်းမိူဝ်ႈၼႆႉၼႆႉ လိူဝ်သေၵူၼ်းတႆးၵႂႃႇ ယိပ်းတိုဝ်းလုၵ်ႈပီ ဢၼ်ႁွင်ႉဝႃႈ မိင်ႈပီ 12 တူဝ်ၼၼ်ႉၵူၺ်းၵူၺ်း။ ၵူၺ်းၵေႃႈ ၼပ်ႉပဵၼ် 60 လၵ်း မိူၼ်မိူၼ်ၵၼ်ၼင်ႇၵဝ်ႇၶႃႈ။ မႂ်ႇသုင်ၶႃႈ မိူဝ်ႈၼႆႉႁေႃးတွၼ်ႈၵၼ်ၼႆႉၵွၼ်ႇ ပေႃးၶႃႈတၼ်း ၵွႆႈမႃးႁေႃးထႅင်ႈၶႃႈၼေႃႈ။ လွင်ႈၽိင်ႈဢၼ်လီၼႃႇ ၽိင်ႈပၢင်ပွႆးႁပ်ႉတွၼ်ႈပီမႂ်ႇတႆး တွၼ်ႈ 3 ၶႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း မႂ်ႇသုင်တင်းသဵင်ႈၶႃႈ။